မႂ်ႇသုင်ယၢမ်းႁူဝ်ၶမ်ႈၶႃႈ။ မိူဝ်ႈၼႆႉ ၼွင်ႉဢွမ်ၵေႃႈ တေမႃးၵိၼ်ၶွႆ မၢၵ်ႇလၢင်းသုၵ်း မၢၵ်ႇလၢင်းၼင်ၼႆႉၶႃႈၼႃႈ။ ၼွင်ႉဝႃႈ ၼွင်ႉတေမႃးၵိၼ်ၶွႆ ဢီႈသင်ၵေႃႈ ၶဝ်ႈတူမ်ႈလႅမ်ဢႃႈ ဢမ်ႇတၼ်းလႆႈထၢႆႇၶႃႈၼႃႈ။ ပေႃးဝႃႈ မိူဝ်ႈဝႃး ၼွင်ႉဢွမ်ၵႂႃႇၶူဝ်လမ်ဢေႃႈ ဢမ်ႇလႆႈမီးၶၢဝ်းယၢမ်းထၢႆႇၶႃႈၼႃႈ။ မိူဝ်ႈၼႆႉ မၼ်းၶိုၼ်းမႃးၵိၼ်ၶွႆ မၢၵ်ႇလၢင်းၼင်။ ဢၼ်ၼႆႉၵေႃႈ ၼွင်ႉဢွမ်ၵႂႃႇသိုဝ်ႉမႃး 2500 ၼၼ်ႉၼႃႈ လုၵ်ႈလူင်ထၢၼ်ႇၼႆႉလူင် ၵုတ်းၺႆႉၼႆႉ ၸၼ်လႆႈထၢႆႇ။ မၢၵ်ႇလၢင်းၼင်။ မိူဝ်ႈယူႇမိူင်းထႆးတႄႉ သိုဝ်ႉၵိၼ် 40-50 ၶႃႈၼႃႈ ဢမ်ႇပေႃးဢိမ်ႇ။ ပေႃးမႃးမိူင်းႁဝ်းတႄႉ ၵႃႈၶႂ်ႈၵိၼ်ႁဝ်းၶႃႈ ၵိၼ်ႁႂ်ႈမၼ်းဢိမ်ႇၼႆၶႃႈၼႃႈ။ တႄႇဝႃႈ ဢၼ်ၼႆႉမီးဢိတ်း